ၵမ်းလွၼ်ႉမႃး ဢဝ်ၵမ်းလူး ဢဝ်ၵွင်ႈၵမ်း။ မႂ်ႇသုင် ၽူႈပၼ်ႁႅင်းတင်းသဵင်ႈၶႃႈ။ လင်ၸၢၵ်ႇႁဝ်းလႄႇမႃးလၢႆဝတ်ႉယဝ်ႉၼႆ ၵမ်းၼႆႉႁဝ်းၵေႃႈ မႃးဝႄႉထႅင်ႈ ဝတ်ႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝတ်ႉသူးတွင်းပေႉၼႆၶႃႈၼေႃႈ၊ ယူႇတီႈဝၢၼ်ႈၵုင်းမႆႉသၵ်းၶႃႈ။ ၵမ်းၼႆႉၵေႃႈ တေပဵၼ်တီႈလႄႇထႅင်ႈတီႈၼိုင်ႈ တီႈမႄႈႁွင်ႈသွၼ်ၼႆၶႃႈၼေႃႈ။ ပေႃးၽႂ်မႃးၼႆၵေႃႈ ယႃႇပေလိုမ်းမႃးဝႄႉလႄႇပႃးတီႈၼႆႈၼႆၶႃႈ။ ႁူဝ်မႆႉသၢင်းၼႆၶႃႈၼေႃႈ၊ ၵမ်းၼႆႉ သၽၢၼ်မႆႉၽႆႇၼႆၶႃႈၼေႃႈ။ ပေႃးႁဝ်းၶဝ်ႈမႃးၼႆၵေႃႈ မၼ်းတေမီး ၵူၼ်းဝၢၼ်ႈၶဝ်မႃးၶၢႆၶွင် တီႈတၢင်းၶဝ်ႈ တီႈၵႂႃႇတၢင်းၵျွင်းၼၼ်ႉၶႃႈၼႃႇ။ ၵေႃႈပေႃးႁဝ်းပႆၶဝ်ႈမႃးၼႆၵေႃႈ ႁဝ်းၵေႃႈတေႁၼ်ၶွင်ၶၢႆ ၸိူဝ်းၶူဝ်းၸိူဝ်းၼႆႉၶႃႈၼေႃႈ။ မိူဝ်ႈၼႆႉတႄႉ ပဵၼ်ဝၼ်းထမ်ႇမတႃႇယူႇ ၵေႃႈမၢင်သႅင်ႇၵေႃႈဢမ်ႇၶၢႆၶႃႈၼေႃႈ။ သိူဝ်ႈၸိူဝ်းၼႆႉၵေႃႈမီးၶၢႆၶႃႈ။ တီႈသၽၢၼ်မႆႉၽႆႇၵႃႈၼႆႉၵေႃႈ တေပဵၼ်တီႈလႄႇထႅင်ႈတီႈၼိုင်ႈ တီႈၸိုဝ်ႈသဵင်ယႂ်ႇၼႆၶႃႈၼေႃႈ၊ တီႈၵူၼ်းတင်းၼမ်ၶဝ်မႃးလႄႇၵၼ်ၼႆၶႃႈ။ သၽၢၼ်ၶဝ်ၼႆႉၵေႃႈ တေဢဝ်မႆႉသၢင်းၼႆႉၵေႃႈ သၢၼ်ႁဵတ်းပဵၼ်ၶူဝ် တႆႇၵႂႃႇတၢင်းၵျွင်းပုၼ်ႉၼႆၶႃႈၼႃႇ။ ၵေႃႈ ပၼ်းယႃးၵၢတ်ႇမၼ်းၵေႃႈ တင်းပီၵေႃႈ ဢမ်ႇပေႃးမိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းမႃးၶၢဝ်းၼႃးၵေႃႈ ႁဝ်းၵေႃႈတေႁၼ်ပၼ်းယႃးၵၢတ်ႇၵမ်းႁိမ်းၵေႃႈ တေပဵၼ်တူၼ်ႈၶဝ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်တေပုၵ်ႇဝႆႉထူဝ်ႇၼႆၶႃႈၼႃႇ။ ႁဝ်းမႃးဝႄႉထၢႆႇႁုပ်ႈၼိူဝ်ၶူဝ်ယဝ်ႉၵေႃႈ ႁဝ်းတေၵႂႃႇလႄႇထႅင်ႈတီႈၼိုင်ႈႁေၵေႃႈ လူဝ်ႇၵႂႃႇၶိုၼ်ႈဝၢၼ်ႈလၵ်းထႆးၼႆၵေႃႈ ဢမ်ႇပေႃးမီးၶၢဝ်းယၢမ်းတၼ်းႁိုင်ႁေၵေႃႈ ဢမ်ႇလႆႈၶၢမ်ႈၵႂႃႇသင်ႇတၢင်းၵျွင်းသူးတွင်းပေႉယဝ်ႉၶႃႈ။ ၵူႈၵေႃႉ လႆႈမႃးလႄႇၼိူဝ်ၶူဝ်ၼႆၵေႃႈ ၵမ်းၵေႃႈတေၵႂႃႇလႄႇထႅင်ႈတီႈၼိုင်ႈႁေၵေႃႈ ၵူဝ်ဢမ်ႇတၼ်းၶိုတ်းၶႃႈၼႃႇ။ ဢမ်ႇတၼ်းၶိုတ်းတႄႉ ဢမ်ႇၸႂ်ႈ ၵူဝ်လႆႈၶိုၼ်ႈလွႆၶမ်ႈၼႃႇၼေႃႈ။ ပေႃးၶိုၼ်ႈၶမ်ႈၶဝ်ဝႃႈ ဢမ်ႇပေႃးလီၼႆၶဝ်ဝႃႈ။ ယဝ်ႉၵေႃႈ ႁဝ်းၵေႃႈမႃးလႄႇထႅင်ႈတီႈၼိုင်ႈၶႃႈ။ ဢၼ်ၼႆႉၵေႃႈ တေပဵၼ်တီႈၶဝ် พอกผิวหน้าด้วยโคลนธรรมชาติ ၼႆၶႃႈ။ ၶဝ်တေဢဝ်လိၼ်မႃးၽွၵ်ႈၼႃႈၶႃႈၼေႃႈ။ ယဝ်ႉၵေႃႈ แช่น้ำแร่ น้ำอุ่น ၶႃႈၼေႃႈ၊ น้ำใหม่ ၶႃႈ။ ၵႃႈၼႆႉၵေႃႈ ႁဝ်းမႃးသိုဝ်ႉတူဝ်ၵေႃႈ ၼိုင်ႈၵေႃႉ 60 ဝၢတ်ႇၼႆၶႃႈၼေႃႈ။ ၽွၵ်ႈၼႃႈၵေႃႈ ၵႂႃႇၸႄႈဢၢင်ႇၼမ်ႉႁွၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းလႆႈတူဝ်မႃး ၵမ်းၼႆႉ ႁဝ်းတေၵႂႃႇၽွၵ်ႈၼႃႈၶႃႈၼႃႇ။ လၢတ်ႈၽိတ်းၶႃႈ ၵူႈၵေႃႉ မၼ်းၸႂ်ႈ 60 ၶႃႈၼေႃႈ၊ ၼိုင်ႈၵေႃႉ 80 ဝၢတ်ႇၶႃႈ။ ၵမ်းၼႆႉ ပေႃးႁဝ်းမႃးၼႆၵေႃႈ ႁဝ်းၵေႃႈတေမႃးၶုမ်ၽူမ်ၵွၼ်ႇၼႆၶႃႈၼေႃႈ။ ဢၼ်တပ်ႉရႅၵ်ႈၶႃႈၵေႃႈ ႁဝ်းတေၵႂႃႇသုၵ်ႉၼႃႈႁဝ်း သုၵ်ႉပႅတ်ႈမုၼ်ဢၼ်ႁဝ်းတႃးမႃးၶႃႈၼေႃႈ။ ႁဝ်းတေသုၵ်ႉပႅတ်ႈမူၼ်းမူၼ်းၶႃႈၵေႃႈ ၵမ်းၼႆႉ ႁဝ်းၵေႃႈတေမႃးၽွၵ်ႈၼႃႈၵၼ်ၶႃႈ။ ႁဝ်းၵေႃႈ ၽွၵ်ႈဝႆႉ 15 ၼႃးထီးၶႃႈၼႃႇ။ ပေႃးလႆႈ 15 ၼႃးထီးယဝ်ႉၵေႃႈ ၵမ်းၼႆႉ ႁဝ်းၵေႃႈ မႃးလၢင်ႉဢွၵ်ႇ ၵေႃႈ ႁဝ်းတေၵႂႃႇၸႂ်ႉၼမ်ႉဢုၼ်ႇၵၼ်ၶႃႈ။ သႃႇၼမ်ႉရႄႇထမ်ႇမၸၢတ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တပႃႇဝၼမ်ႉဢွၵ်ႇမႃး တေပဵၼ်ၼမ်ႉမႆႈၶႃႈ ၵူႈၵေႃႉ။ ၵွင်ႈထၢႆႇႁဝ်းၵေႃႈ မႃးၼွၵ်ႈၼမ်ႉၵၼ်လႆႈယဝ်ႉၶႃႈ ၵူႈၵေႃႉ။ มันลึกนะ เออ ลึกแท้ หมอนซุกอะ ระวังกล้องมันติด ก็บอกอย่ามา อย่ามา ขึ้น ขึ้น ว้าย เหยียดก่อนนะนี่ ขึ้นมาตั้งแต่เหยียดก่อนเฮา เออ กับร้อนมาเอากับลูก เอากล้องเขา